ၼႆၵေႃႈ ၵဝ်ၶႃႈၵၢဝ်ႇၸွမ်း မိူဝ်ႈၸုမ်းတႃႇၼ မိူဝ်ႈၸုမ်းသီႇလ မိူဝ်ႈၸုမ်းၽႃႇဝၼႃႇ ၵမ်ႇမထၢၼ်း တီႈၸၢင်ႈၵမ်ႉတူဝ်မွၼ်းၶိင်း ၸၢင်ႈလႆႈပၢၼ်ၼႆႉ ၵႃႈလႆႈမႃးၵိူတ်ႇပဵၼ် ဢိတ်ႉထိ ပူႇရိသ ယိင်းလီ ၸၢႆးမျၢတ်ႈ သၢမ်လႄႈ သွင်ၵၢပ်ႈ သုမ်းပၢင် သမ်ႉမႃးၵိူတ်ႇၼႂ်းမၢၼ်ႇၼၢင်း ၼႂ်းၸၢတ်ႈၵႃႇလသမ်ႇပတိ မိူဝ်ႈမျၢတ်ႈယၢမ်းမၢၼ်ႇ ပၢၼ်သႅင်ပၢၼ်ၶမ်း ၼႂ်းလွင်ႈသႃႇသၼႃႇ ၵေႃႇၽူႈၵေႃႇၵႃႇလမႃး သၽိင်ႇတႃႉ ၽြႃးပဵၼ်ၸဝ်ႈ ယႃႇပေတီႈလွင်ႈၵွၼ်ႇ ၼႂ်းမိူင်းသုၼ်ၵၢင် ၸမ်ႇမုတီႇပႃႇ တၵ်ႉၶိၼႃႇ လၼ်ႇတႃႇ ၶုၼ်ၶဵဝ် ပႃႇသၼ်ႇ ဢၶၢၼ်း ၼိူဝ်ၵႃႈၶႃႈယဝ်ႉ သူၸဝ်ႈႁဝ်းၶႃႈ ၸင်ႇႁဝ်းဢွၼ်ၵၼ် ဢုပၼိတ်ႉသ ဢုပၼိတ်ႉသ ၼိမိ ဝေႇသေၵၢပ်ႈ ၸဝ်ႈၵူႈသိုပ်ႇတႃႉ ပၼ်ႇတိတႃႇ ဢရိယသႃႇ မျၢတ်ႈ ပုၵ်ႉၵူဝ်ႇ သင်ႇၶႃႇ ဢဝ်ၵႂၢမ်းတြႃး တႄႉလႄႈ သင်ႇသွၼ်သုင်းမႃး ပၢင်လွင်ႈၼႄတၢင်း ၸႂ်ႁူႉပွင်ႇၸႂ် ၵေႃႈဢၵျူဝ်းတြႃး လီၸႂ်ယိၼ်းမႃးသွင်ပိူင် တၢင်းၵႃႈဢႃႇယုဢၼ်ၵၼ် သုတ်းဢၼ်ၼၼ်ႉ ၵၼ်ၵေႇၵေႇပႃႇဝေႇပႃႇၽူင်ဝၢင်း တၢင်း တၢင်းၵျၢမ်းမိတ်ႉသႃႇ ယူႇသၢမ်ပိူင် တၢင်းၵျၢမ်းၽီမိတ်ႉသႃႇ ၽူၼ်းမိတ်ႉသႃႇ ယၢမ်းမိတ်ႉသႃႇ မေႃပိူင် မေႃဢိင် မေႃၵူဝ် မေႃပႆႇၸဝ်ႈ မေႃဝၼ်းၶမ်ႈ ပေႃးလႆႈၵၼ်တွင်းပိုင်ႈတွင်းဢိင် ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ တင်းဢရိယတၼႃႇ တေႃႇမျၢတ်ႈၸဝ်ႈတင်းသၢမ် သင်ဝႃႈၵၼ်သွပ်ႇတေၵၢင်ႈမၼ်းပၼ်ႇတိုဝ်း တီႈသင်ႇၶုၸဝ်ႈသၢမ်ပႃး ဢိၵ်ႇၼိုင်ႈ ပဵၼ်ၸႃႉသီႇၼႃႇငႃးပႃး တေဢဝ်ပႃႇၼႃႇတိပႃႇ တေဝႃႈသုလႃႇ ဢဝ်ပဵၼ်ၼိၵ်ႉၸသီႇလ မၼ်းၼႆႉ ၸင်ႇဢသၢၵ်ႈသၢႆသႂ် ပီလႂ်လိူၼ်ၼၼ်ႉ ၵၢင်ၵၢၼ်ၼိသဵၼ်ႇလႃႇသဵၼ်ႇ ၵေႇမၢၼ်ႇႁေႇမၢၼ်ႇ မုသၼ်ႇပၼ်ႇ ပုထုၵႃႉ ၵေႃႈ ယင်းလိူဝ်ၵၼ်မႃး သင်ႇၵႃႇပၼ်ႇၶႂႃႇ သူႇထိုင်မႃး ပီၸိူၼ်းၽႃႇၼႆႉ ပီသႃႇသၼႃႇၵေႃႈ ၽြႃးၶိင်းသႅင်ၶမ်းၽြႃးပဵၼ်ၸဝ်ႈ ၶိုၼ်ႈလႆႈမႃးယဝ်ႉ 2569 ၵူႈပီတႆး 2120 ၼီႈ ႁွတ်ႈတီႈႁေႇမၢၼ်ႇတႃႉ လိူၼ်သဵင်သၢၼ်းမႂ်ႇ ယႂ်ႇၶိုၼ်ႈသုင်မႃးလႆႈ 5 မိူဝ်ႈ 5 ဝၼ်း ႁဝ်းၶႃႈထိုင်မႃး ပီၸိူၼ်းလိူၼ်ၼႆႉ ၸွမ်းၼႆႉ တၢင်းၼၼ်ႉ မီးတၢင်းၸဝ်ႈၶိင်းၶဝ်ၸဝ်ႈ ယူႇၶႄႇယႃႇၸမ် ၼႃႈၵၢၼ်တၢႆၸွမ်း ၼင်ႇႁိုဝ်ၼေႃႈ ႁဝ်းၶႃႈၸိူဝ်းမီးလုၵ်ႈလီလၢင်းၵႃႈ ဢမ်ႇသိုဝ်ႉပႂ်ႉၵိၼ်မႃး ဢမ်ႇၶႃႈၵိၼ်ႁႅင်းၼၼ်ႉ ႁဝ်းလႆႈႁဵတ်းပဵၼ် ပၼုပရႃႇသ သၢင်ႈလွင်ႈ ဝႃႈၸိူင်ႉၼင်ႇၼႆလႄႈ ၸင်ႇၼၼ် မီးတၢင်းၸဝ်ႈၶိင်းၶဝ် ယူႇၶႄႇၶႄႇၸဝ်ႈၵေႃႈဝႃႈၵႃႈ ၼိူဝ်တီႈႁိတ်ႈၵၢၼ်ႁိမ်းၵျွင်းၼၼ်ႉ ၶဝ်ၸဝ်ႈၵူႈၸႂ်ၼေႃႈ ႁဝ်းၶႃႈၼေႃႈ ၽႃႉပေႃးဢိင်ၼႂ်းမိူင်းယၢင်း သေလႄႈ ၶဝ်ၸဝ်ႈၵေႃႈဝႃႈၵႃႈ သင်ႇၵႃႈ ၸိုင်ႈပၢင်ႇၼီႈၼေႃႈ သၢၵ်ႈၽေႃးလႆႈ ၸႃႉၵိူတ်ႇထၢင်ႇထႅင်ႈပၢၼ်ႇ မွၵ်ႇယႃႈၶဝ်ႈ ၸၢၵ်ႇလႆႈမိူဝ်း ၶိုၼ်ႈဢဝ် ၶဝ်ႈထိုင် ၵႃႈတီႈသၢမ်မျၢတ်ႈၸဝ်ႈ ၵႃႈတီႈၵရူဝ်ႇၽူႈၸဝ်ႈ ယၢမ်းတၢင်ႇၼိူဝ်မိူဝ်းယွၼ်း ဢႃႇယုဢပၢင်ႇ 3 ပီမိူဝ်းၼိုင်ႈၵေႃႈ တေႁပ်ႉဢဝ် ပၼ်ႇပုပရႃႇသ သၢင်ႈလွင်ႈ ၽႂ်ၸိူဝ်းဢမ်ႇမီးလုၵ်ႈလၢင်းၵႃႈ ဢမ်ႇသိုဝ်ႉပႂ်ႉၵိၼ်မႃး ဢမ်ႇၶႃႈၵိၼ်ႁႅင်းၼၼ်ႉ ႁႂ်ႈပဵၼ် ပဝိသိတ ႁပ်ႉဢဝ် ပၼ်ႇပုပရႃႇသ သၢင်ႈလွင်ႈ ႁႂ်ႈပဝိသိတ သၢင်ႈၼႆဝႃႈ ၸိူင်ႉၼင်ႇၼႆ ၼင်ႇၼႆလႄႈ ၸဝ်ႈၶိင်းၵေႃႈ ပႃးၵႃႉၶဝ်ၸဝ်ႈၵေႃႈ လႆႈမိူဝ်းတွင်ႈဢဝ်သွင်ယဝ်ႉ ယဝ်ႉၸွတ်ႇၵူႈလီၼေႃႈ ၵူႈလီၸဝ်ႈၸဝ်ႈ လီ ပေႃးဝႃႈ သူၸဝ်ႈၽၢၼ်ႇၵႂႃႇတင်း 60 သုတ်းၼႆဝႃႈၸႃႉ ၼႆ ၸဝ်ႈၶိင်းၵေႃႈ ပႃးၵႃႉၶဝ် ၸင်ႇဝၢႆႇပႅၼ်ႇပွၵ်ႈထိုင်မႃး ၵၢင်ၵွင်ႁွင်ႈ ၸွပ်ႈသိုပ်ႇတဵင်ႈႁဵၼ်းလႆႈ ၶဝ်ၸဝ်ႈၸင်ႇဝႃႈ ဢိၵ်ႇလူၺ်ႈပီ သီႇႁူဝ်ၵႃး ၸဝ်ႈၶိင်းၵေႃႈ ပႃးၵႃႉၶဝ်ၸဝ်ႈ မႃးထိုင်ပၢင်ႇၼီႈၼေႃႈ သၽေႃးလႆႈၸႂ်ၵၼ်သေယဝ်ႉ ၸင်ႇလႆႈသီႇမီႇ သီႇလိင်ႇမၢႆလၢႆးၽၢၼ်ႇ ႁွတ်ႈပၼ်ထိုင်ႁဝ်းၶႃႈ 90 ၸုမ်း ၸင်ႇထိုင်မီးတင်းႁဝ်းၶႃႈ ၽႂ် ၸင်ႇထိုင်မီးၵႃႈႁူဝ်ၸုမ်းမိူင်း မီးၸဝ်ႈၶိင်းသၢမ်ႁဝ်းၶႃႈ ထိုင်ႁွတ်ႈတီႈၸဝ်ႈၶိင်းသၢမ်ၶႃႈ မၼ်းၵျေးၸူးလူတူၺ်း ႁူဝ်တေႃႇႁၢင် ၵၢင်ၵွင်ႈႁိမ်းၵွင်ႈၸႅင်ႈလႅင်းၸႂ်သေယဝ်ႉ မၼ်းၶိုၼ်းသိုပ်ႇၸမ်ယေးၵူႈ ၽၢၵ်ႇဝၢတ်ႈပၼ်ထိုင်ႁဝ်းၶႃႈ ၵူႈဝတ်ႉၵူႈဝႃႈ ႁဝ်းၶႃႈဝႃႈ ႁႃႈဝတ်ႉႁူင်းၵျွင်း ဢၼ်ၸိူဝ်းမီး လုၵ်ႈဢၢႆႈၸၢႆး ဢမ်ႇပႂ်ႉၵိၼ်မႃး ဢမ်ႇၶႃႈၵိၼ်ၼႆႉ ႁႂ်ႈပေႃးၶႂ်ႈမိူဝ်းထွၵ်ႈထမ်းသႃႇသၼႃႇ ဝႃႈၸိူင်ႉၼင်ႇၼႆလႄႈ ဝတ်ႉၽႂ်ဝၢင်းမၼ်း ၵၢၼ်ၽႂ်ၵျွင်း ၵူႈၽႂ်ၸိုင် မႃးၸင်ႇႁွင်ႉႁႃသၢႆႁိမ်လူႇၸုမ်းလင် သၢမ်ပၢၼ်ၸဵတ်းသႅၼ်း ၶဝ်ၵေႃႈ ပေႃးမႃးတီႈၵႃႈတီႈသႃႇလၵႃႉ ၸဝ်ႈႁိူၼ်းသိုဝ်ႇၽႂ် ၸိူဝ်းမီးဝႃႈၸၢႆးၼၼ်ႉ ဢမ်ႇသိုဝ်ႉပႂ်ႉၵိၼ်မႃး ဢမ်ႇၶႃႈၵိၼ်ႁႅင်း ဝႃႈၸိူင်ႉၽႂ်ၵေႃႈ မီးလုၵ်ႈၸၢႆး ႁဝ်းၵေႃႈလႆႈမႃးထပ်ႉထမ်းသႃႇသၼႃႇ ၽြႃးပဵၼ်ၸဝ်ႈ ဝႃႈၸဝ်ႈၶိင်းႁဝ်းၶႃႈ ၸင်ႇၽွင်ႉဢဝ် ပၼုပရႃႇသ သၢင်ႈလွင်း